ပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇ။ ပေႃႈမုၼ်ထီးဝိၸိတထမ်ႇမတႅမ်ႈ ပီပုတ်ႉထ 2550၊ ပီတႆး 2101၊ ပီၶရိတ်ႉ 2007 ၼီႈ။ ၵႂၢမ်းၼမ်း။ ပပ်ႉထမ်းၸဝ်ႈဢၼ်ၸိုဝ်ႈဝႃႈ ပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇၼႆႉ ၼႂ်းသႃႇသၼႃႇၶွင်တႆးႁဝ်း ပႆႇယၢမ်ႈမီးမႃးသေပွၵ်ႈလႄႈ ၸဝ်ႈပူႇထီးဝိၸိတထမ်ႇမ ၸင်ႇတူၺ်းဢၽိထမ်ႇမသင်ႇၵႁၵဝ်ႈတွၼ်ႈ ၼႂ်းတွၼ်ႈသမုတယၼၼ်ႉသေလႄႈ တႅမ်ႈဢွၵ်ႇပၼ်တီႈၵႂၢင်ႈ တီႈႁူႉငၢႆႈ ပွင်ႇငၢႆႈၼၼ်ႉယဝ်ႉ။ ပေႃးထိပၵ်ႉၶိယဢၼ်ဝႃႈၼၼ်ႉ ပဵၼ်ၵႂၢမ်းပႃႇလိ၊ ၵႂၢမ်းႁဝ်းဝႃႈ ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇ ဝႃႈၼႆယဝ်ႉ။ ပႃႇလိဝိၵႁဝႃႈ ၼိပ်ႉပႃႇၼံ ပေႃးထိပၵ်ႉၶိင်ႇ ဢႃႇယၼ်ႇတီႇတိ ပေႃးထိပၵ်ႉၶိယႃႇ ဝႃႈၼႆယဝ်ႉ။ ၼိပ်ႉပႃႇၼံ တီႈၼိပ်ႉပၢၼ်ႇၵတ်းယဵၼ်ၼၼ်ႉ၊ ပေႃးထိပၵ်ႉၶိင်ႇ ပိၵ်ႇထမ်းၸဝ်ႈၼႆႉ ဢႃႇယၼ်ႇတိ ဢဝ်ပဵၼ်ယဝ်ႉ၊ ဢိတိ ၵွပ်ႈဢဝ်ပဵၼ်ပိၵ်ႇထမ်းၸဝ်ႈၼင်ႇၼႆၼႆႉ ပေႃးထိပၵ်ႉၶိယႃႇ ၸင်ႇမီးၸိုဝ်ႈဝႃႈ ပေႃးထိပၵ်ႉၶိယယဝ်ႉ။ ထမ်းပုတ်ႉထၸဝ်ႈတင်းမူတ်းမီး 84000၊ ၽႄပဵၼ် ဝိၼယ 21000၊ သုတ်ႉတၼ်ႇတ 21000၊ ဢၽိထမ်ႇမ 42000 ၼႆယဝ်ႉ။ ၼႂ်းထမ်း 84000 ၼႆႉ မီးဝိၼယႁႃႈၽိုၼ်၊ သုတ်ႉတၼ်ႇတသၢမ်ၽိုၼ်၊ ဢၽိထမ်ႇမၸဵတ်းၽိုၼ်၊ ႁူမ်ႈ 15 ၽိုၼ်။ တင်းမူတ်းၼႆႉႁွင်ႉဝႃႈ ပိတၵထမ်းၸဝ်ႈၼႆယဝ်ႉ။ ပိတၵဢၼ်ဝႃႈၼႆႉ ၵႂၢမ်းတႆးပွင်ႇဝႃႈ ၵူၺ် ပဵတ်ႈ သႃႉသႂ်ႇထမ်းၸဝ်ႈၼႆယဝ်ႉ။ ၼႂ်းၵူၺ် ပဵတ်ႈ သႃႉသႂ်ႇထမ်းၸဝ်ႈၼႆႉ ပေႃးမႃးႁုပ်ႈဢဝ်လွၼ်ႉၵႅၼ်ႇမွၼ်းမၼ်းမီး ပေႃးထိပၵ်ႉၶိယထမ်း 37 ၼႆႉယဝ်ႉ။ ၼႂ်းပေႃးထိပၵ်ႉၶိယထမ်း 37 ၼႆႉ ပေႃးမႃးႁုပ်ႈ မီးမၵ်ႉၵၢင်ႇပႅတ်ႇပိူင်ယဝ်ႉ။ ၼႂ်းမၵ်ႉၵၢင်ႇပႅတ်ႇပိူင်ၼႆႉ ပေႃးမႃးႁုပ်ႈ မီးသမႃႇတိတ်ႉထိ ဢၼတ်ႉတ တူဝ်ၼိုင်ႈတူဝ်လဵဝ်ၵူၺ်းယဝ်ႉ။ ပႃႇလိၸဝ်ႈဝႃႈ ဢေႇၵေႃး ထမ်ႇမေႃး ထမ်းၸဝ်ႈမီးတူဝ်လဵဝ်လႄႈသင်၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းၸဝ်ႈတင်းမူတ်းတင်းသဵင်ႈ မီးဢၼတ်ႉတတူဝ်ၼိုင်ႈတူဝ်လဵဝ်ၵူၺ်းလႄႈသင်။ ထႅင်ႈမဵဝ်းၼိုင်ႈ ထမ်းၸဝ်ႈတင်းမူတ်း မီးၸႂ် ၸေႇတသိၵ်ႈ ရုပ်ႈလႄႈၼိပ်ႉပၢၼ်ႇၼႆၼႆႉလႄႈသင်။ ၸႂ် ၸေႇတသိၵ်ႈ ရုပ်ႈ သင်ႇၶတထၢတ်ႈၼၼ်ႉ ပဵၼ်ၶွင်ဢတ်ႉတလေႃးၵီႇယဝ်ႉ။ ၸႂ် ၸေႇတသိၵ်ႈ ရုပ်ႈ ဢသင်ႇၶတၼၼ်ႉ ပဵၼ်ၶွင်ဢၼတ်ႉတ လေႃးၵုတ်ႉတရႃႇၼိပ်ႉပၢၼ်ႇယဝ်ႉ။ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇၼႆႉ ႁွင်ႉဝႃႈ ပရမတ်ႉသီႇပိူင်။ ၸႂ်လေႃးၵီႇ 81၊ ၸေႇတသိၵ်ႈ 52၊ ရုပ်ႈ 20၊ ႁူမ်ႈထမ်းၸဝ်ႈ 166 ၼႆႉ ႁွင်ႉဝႃႈ သင်ႇၶတထၢတ်ႈပရမတ်ႉ ပဵၼ်ၽူၼ်ဢတ်ႉတ ဢမ်ႇၼၼ် မိၵ်ႉသႃႇတိတ်ႉထိယဝ်ႉ။ ၸႂ်မၵ်ႉသီႇ ၽူၼ်သီႇလႄႈၼိပ်ႉပၢၼ်ႇၼၼ်ႉ ႁွင်ႉဝႃႈ ဢသင်ႇၶတထၢတ်ႈ ပရမတ်ႉလေႃးၵုတ်ႉတရႃႇယဝ်ႉ။ ပဵၼ်ၶွင်ၽူဝ်ႇဢၼတ်ႉတ သမႃႇတိတ်ႉထိယဝ်ႉ။ မၵ်ႉၵၢင်ႇပႅတ်ႇပိူင်ၸမ်ႉ သမ္မႃႇတိတ်ႉထိ၊ သမ္မႃႇသင်ႇၵပ်ႉပ၊ သမ္မႃႇဝႃႇၸႃႇ၊ သမ္မႃႇၵမ်ႇမၼ်ႇတ၊ သမ္မႃႇဢႃႇၸီႇဝ၊ သမ္မႃႇဝႃႇယႃႇမ၊ သမ္မႃႇသတိ၊ သမ္မႃႇသမႃႇထိ။ ပေႃးႁုပ်ႈၽႄပဵၼ် ပိၺ်ႇၺႃႇ သီႇလ သမႃႇထိ သၢမ်ပိူင်ယဝ်ႉ။ ၼႂ်းသၢမ်ပိူင်ၼႆႉ ပေႃးဝႃႈပိၺ်ႇၺႃႇၼၼ်ႉမႃးႁုပ်ႈၼႆ တေပဵၼ်တူဝ်လဵဝ်သေ ႁွင်ႉဝႃႈ သၸ်ႉၸႃႇၼုလေႃးမ ႁုပ်ႈထမ်းသူင်ႇမၵ်ႉ ဝႃႈၼႆယဝ်ႉ။ ပေႃးထိပၵ်ႉၶိယ 37 ၼၼ်ႉ ပေႃးပိၺ်ႇၺႃႇမႃးႁုပ်ႈပဵၼ်ၵမ်းလဵဝ်ၼၼ်ႉ ႁွင်ႉဝႃႈ ဢၼုလေႃးမၺၢၼ်ႇ ဢမ်ႇၼၼ် ဢၼုလူမ်းၼႆယဝ်ႉ။ ၵွပ်ႈပိူဝ်ႈၼႆလႄႈ ပပ်ႉထမ်းၸဝ်ႈပေႃးထိပၵ်ႉၶိယၼႆႉ ၵူၼ်းၵေႃႉၽူႈဢမ်ႇမီးတႃထမ်း တႃဢၼတ်ႉတၼၼ်ႉ တေဝႃႈပဵၼ်ပပ်ႉလိၵ်ႈဢွၼ်ႇလိၵ်ႈဢိတ်းၵူၺ်း ႁၼ်ၼင်ႇၼႆယူႇယဝ်ႉ။ ပပ်ႉလိၵ်ႈဢၼ်ဢမ်ႇၸီႉၸမ်ႈမွၵ်ႇလၢတ်ႈၼႄၽွၼ်းလီၵူၼ်းသင်ၼၼ်ႉ ယႂ်ႇၵႃႈႁိုဝ်ယႂ်ႇ ၼႃႈလိၵ်ႈမီးပဵၼ်ႁဵင်သေတႃႉၵေႃႈ လႆႈဝႃႈလိၵ်ႈဢွၼ်ႇဢိတ်းၵူၺ်းယူႇယဝ်ႉ။ ပပ်ႉလိၵ်ႈဢၼ်ၸီႉၸမ်ႈမွၵ်ႇလၢတ်ႈၼႄ ၽွၼ်းလီလႆႈလီလီၼၼ်ႉ ၼႃႈလိၵ်ႈမၼ်းမီးဢဝ် 20-30 ၼႃႈၵူၺ်းၵေႃႈ လႆႈႁွင်ႉဝႃႈ လိၵ်ႈယႂ်ႇလၢႆးလူင်ယူႇယဝ်ႉ။ ယွၼ်ႉပိူဝ်ႈၼႆလႄႈ ပပ်ႉလိၵ်ႈထမ်းၸဝ်ႈ ပေႃးထိပၵ်ႉၶိယ ၽိုၼ်ၼႆႉ ယူႇတီႈၽူႈတႅမ်ႈလိၵ်ႈႁၼ်ထိုင်ဝႃႈတႄႉ ပဵၼ်ပပ်ႉထမ်းလိၵ်ႈယႂ်ႇလၢႆးလူင်ယူႇယဝ်ႉ။ တႆးႁဝ်းၶဝ်ယင်းပႆႇပႃႈယၢမ်ႈလႆႈလူမႅၼ်ႈႁေႃးၺႃးလူးၵွၼ်ႇယဝ်ႉ။ ယွၼ်ႉပိူဝ်ႈၼႆလႄႈ ၸဝ်ႈပူႇထီးဝိသိတထမ်ႇမၼႆႉ ဢမ်ႇႁူႉသင်သေဢိတ်းသေတႃႉၵေႃႈ ၶတ်းၸႂ်ႁဵတ်းႁႂ်ႈပဵၼ်ၵူၼ်းႁူႉၵူၼ်းမေႃဢွၼ်ႇသေလႄႈ တႅမ်ႈဢွၵ်ႇမဵတ်ႉတႃႇ ယိုၼ်ႈသူင်ႇထိုင်ၸၢဝ်းတႆးႁဝ်း ၵေႃႉၽူႈဢိမ်ႇမိူဝ်ႇၸၢၼ်ႈလေႃးၵီႇ ၼႂ်းၶွၵ်ႈတၢႆၵိူတ်ႇၼႆႉ ၶႂ်ႈပူၼ်ႉ ၶႂ်ႈယၢၼ် ၶႂ်ႈႁွတ်ႈထိုင်လေႃးၵုတ်ႉတရႃႇ တီႈဢမ်ႇတၢႆဢမ်ႇၵိူတ်ႇ ၵီႈႁိူဝ်ႈၵတ်းယဵၼ်ၼၼ်ႉၼႆႉ ၸင်ႇၶတ်းၸႂ်တႅမ်ႈဢွၵ်ႇပဵၼ် ပပ်ႉထမ်းၸဝ်ႈပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇ ပဵၼ်ၽၢႆႇတႆးႁဝ်းမႃးၼၼ်ႉ။ ၸဝ်ႈပူႇထီးဝိသိတထမ်ႇမ ဢၼတ်ႉတရၢမ်းထမ်ႇမေႃး ဢိူင်ႇမိူင်းၼၵ်ႉ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႆႇ မိူင်းထႆး။ ပၼႃႇမ ၵႂၢမ်းၵူမ်ႈၼွမ်းမူႇၸႃႇပုတ်ႉထၸဝ်ႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး ဢၼတ်ႉတဝႃႇတိၼေႃး ၵေႃးတမေႃး သမၼသ်ႉသ တသ်ႉသ ၽၵဝတေႃး ၸဝ်ႈၽူႈဢူဝ်မုၼ်ႁူၵ်းပႃး မီးမႃးတဵမ်လီယဝ်ႉ။ တသ်ႉသ ဢရႁတေႃး ၸဝ်ႈၽူႈယိပ်းဢဝ် ဢရႁတ်ႉတ မၵ်ႉဢရိယႃႇ ၽႃႇသႅပ်ႇတႅပ်းပုတ်း သုတ်းမူတ်းၵိလေႇသႃႇ 1500 ယဝ်ႉတူဝ်ႈလီငၢမ်းယဝ်ႉလႄႈ သမၼသ်ႉသ ၶိုၼ်ႈပဵၼ်ရႁၢၼ်းလူင်ယႂ်ႇၼႃႇ ၼိူဝ်သတ်ႉတဝႃႇသၢင်ၽီၵူၼ်းယဝ်ႉလႄႈ ဢၼတ်ႉတဝႃႇတိၼေႃး မီးပၢႆးလၢတ်ႈ ပၢႆးႁေႃး ပၢႆးၵမ် ဢၼတ်ႉတဝႃႇတလႄႈ ၵေႃးတမေႃး ၵေႃးတမပုတ်ႉထၸဝ်ႈႁဝ်းၼႆႉ ၼမေႃး ၼမႃႇမိ ၵဝ်ၶႃႈ ၵူမ်ႈၼွမ်းမူႇၸႃႇ ၵုၼ်းမုၼ်ငဝ်းၸဝ်ႈႁဝ်းတီႈၶႃႈယဝ်ႉ။ တွၼ်ႈ 1 ဝႃႈလူၺ်ႈလွင်ႈၵူၼ်း။ ၵူၼ်းဢၼ်ဝႃႈၼႆႉ ႁွင်ႉၵပ်းတီႈလႂ်မၼ်း။ ႁွင်ႉၵပ်းဝႃႈမီးမိုဝ်းၼႆၵေႃႈ လိင်းသမ်ႉမီးမိုဝ်း၊ မီၵေႃႈမီးမိုဝ်းယူႇ၊ တေႃႈလီႁွင်ႉဝႃႈၵူၼ်းယူႇၼင်ႇၵဝ်ႇ။ ႁွင်ႉၵပ်းဝႃႈမီးတိၼ်ၵေႃႈ တိၼ်မႅင်းၸလၢင်း ယင်းၼမ်သေမၼ်း။ မႅင်းၸလၢင်းၼၼ်ႉ လီႁွင်ႉဝႃႈၵူၼ်းၼင်ႇၵဝ်ႇယဝ်ႉ။ ႁွင်ႉၵပ်းမီးၼိူဝ်ႉ ၼိူဝ်ႉၸၢင်ႉသမ်ႉၼမ်သေမၼ်း၊ ၸၢင်ႉၼၼ်ႉ တေႃႈလီႁွင်ႉဝႃႈၵူၼ်းၼင်ႇၵဝ်ႇယဝ်ႉ။ ႁွင်ႉၵပ်းမီးၶူၼ်ႁူဝ်ၶူၼ်တူဝ်ၼႆၵေႃႈ ၶူၼ်မႃသမ်ႉၼမ်သေမၼ်း၊ မႃၼၼ်ႉလီႁွင်ႉဝႃႈၵူၼ်းၼႆၼင်ႇၵဝ်ႇယဝ်ႉ။ ၵူၼ်းဢၼ်ဝႃႈၼၼ်ႉ ပဵၼ်ၵႂၢမ်းတႆးဢမ်ႇၸၢင်ႈပွင်ၼႄသပ်းလႅင်းၸိူင်ႉႁိုဝ်။ ၵႂၢမ်းပႃႇလိဝႃႈ မၼုတ်ႉသ ၼႆယဝ်ႉ။ မၼုတ်ႉသ ၼႆႉတႄႉ မီးတီႈပွင်ႇသပ်းလႅင်းၼႄလႆႈယူႇဝႃႈ ၵုသလေ ထမ်ႇမေၼ ၼႃႇမတီႇတိ မၼုတ်ႉသေႃး မီးဝိၵျူဝ်ႇဝႃႈမႃးၼင်ႇၼႆယဝ်ႉ။ ထမ်ႇမေၼ ဢဝ်ပိင်ႇၺႃႇထမ်းၸဝ်ႈ သမႃႇထိထမ်းၸဝ်ႈ သီႇလထမ်းၸဝ်ႈသေလႄႈ ၵုသလေ တီႈၼႂ်းလေႃးၵုတ်ႉတရႃႇ မၵ်ႉၵုသူဝ်ႇၼၼ်ႉလႄႈသင် ဢဝ်သမႃႇထိထမ်းၸဝ်ႈသေလႄႈ ၵုသလေႇ တီႈၼႂ်းရူႇပၵုသူဝ်ႇ ဢရူႇပၵုသူဝ်ႇထမ်းၸဝ်ႈၼၼ်ႉလႄႈသင် မၼတိ ၶဝ်ႈလႄႇလဵၼ်ႈယူႇယဝ်ႉ။ ၵုသလေႇ တီႈၼႂ်းသီႇလထမ်းၸဝ်ႈၼၼ်ႉ မၼတိ မေႃဢဝ် ၵႃႇမႃႇဝၸရၵုသူဝ်ႇသေလႄႈ ၶဝ်ႈလႄႇလဵၼ်ႈယူႇယဝ်ႉ။ ဢိတိ ယွၼ်ႉမၼ်းမေႃဢဝ်ပိင်ႇၺႃႇ သမႃႇထိ သီႇလ လဵၼ်ႈလႄႇၼႂ်းၵုသူဝ်ႇ ၸိူင်ႉၼင်ႇၼႆၼႆ မၼုတ်ႉသေႃး ၸိုဝ်ႈမၼ်းၸင်ႇဝႃႈ မၼုတ်ႉသ ၵူၼ်းၼႆယဝ်ႉ။ ၵူၼ်းဢၼ်ဝႃႈၼႆႉ မီးသၢမ်ၵေႃႉ။ ၼိုင်ႈ ၵူၼ်းၵေႃႉမေႃဢဝ်ပိင်ႇၺႃႇ သမႃႇ တိတ်ႉထိ ဝိပသ်သၼႃႇ ၶဝ်ႈလဵၼ်ႈလႄႇၼႂ်းမၵ်ႉၵုသူဝ်ႇသီႇသဵၼ်ႈ ႁွင်ႉဝႃႈ ၵူၼ်းထီႉၼိုင်ႈယဝ်ႉ။ သွင် ၵူၼ်းၵေႃႉမေႃဢဝ်သမထ သမႃႇထိသေ လဵၼ်ႈလႄႇၼႂ်းရူႇပၵုသလႁႃႈသဵၼ်ႈ ဢရူႇပၵုသလသီႇသဵၼ်ႈ ႁွင်ႉဝႃႈ ၵူၼ်းၵေႃႉထီႉသွင်ယဝ်ႉ။ သၢမ် ၵူၼ်းၵေႃႉမေႃဢဝ်သီႇလသေ လဵၼ်ႈလႄႇၼႂ်းၸႂ်ၵႃႇမၵုသူဝ်ႇပႅတ်ႇသဵၼ်ႈ ႁွင်ႉဝႃႈ ၵူၼ်းၵေႃႉထီႉသၢမ်ယဝ်ႉ။ ၼွၵ်ႈသေသၢမ်ၵေႃႉၼႆႉ ဢမ်ႇမီးၵူၼ်းယဝ်ႉ။ ၵူၼ်းၵေႃႉမေႃဢဝ်ပိင်ႇၺႃႇ သမႃႇ တိတ်ႉထိ ဝိပသ်သၼႃႇ လဵၼ်ႈလႄႇၼႂ်းမၵ်ႉၵုသူဝ်ႇသီႇသဵၼ်ႈၼၼ်ႉ ႁွင်ႉဝႃႈ ၵူၼ်းဢရိယႃႇ။ ၵူၼ်းၵေႃႉမေႃဢဝ်သမထ သမႃႇထိ လဵၼ်ႈလႄႇၼႂ်းရူႇပၵုသူဝ်ႇ ဢရူႇပၵုသူဝ်ႇ ႁွင်ႉဝႃႈ ၵူၼ်းရွင်း ၵႅမ် ၶုၼ်သၢင်ႈရူႇပ ဢရူႇပယဝ်ႉ။ ၵူၼ်းၵေႃႉမေႃဢဝ်သီႇလသေ လဵၼ်ႈၼႂ်းၵႃႇမၵုသူဝ်ႇပႅတ်ႇသဵၼ်ႈၼၼ်ႉ ႁွင်ႉဝႃႈ ၵူၼ်းရွင်း ၶုၼ်ၽီ ၼၢင်းၽီလႄႈ ၸၢႆးၵူၼ်း ၼၢင်းၵူၼ်းယဝ်ႉ။ ၵူၼ်းလိူဝ်သမ်ႉ ၵူၼ်းၵေႃႉဢၼ်ဢဝ်ဢတ်ႉတသေ ပွင်ဢၵုသူဝ်ႇယူႇၼၼ်ႉ ပဵၼ်ၵူၼ်းရွင်းဢပႃႇယ ဢမ်ႇပႃးၼႂ်းသၢႆမၢႆၵူၼ်းလႄႈ ၸင်ႇႁွင်ႉဝႃႈ ၵူၼ်းလိူဝ်ၼႆယဝ်ႉ။ ၵူၼ်းဢၼ်မျၢတ်ႈသေၵူၼ်းလိူဝ်ၼၼ်ႉ ႁွင်ႉဝႃႈ ၵူၼ်းမၼုတ်ႉသ။ ၵူၼ်းဢၼ်မျၢတ်ႈသေၵူၼ်းမၼုတ်ႉသၼၼ်ႉ ႁွင်ႉဝႃႈ ၵူၼ်းတေႇဝ။ ၵူၼ်းဢၼ်မျၢတ်ႈသေၵူၼ်းတေႇဝၼၼ်ႉ ႁွင်ႉဝႃႈ ၵူၼ်းရူႇပ။ ၵူၼ်းဢၼ်မျၢတ်ႈသေၵူၼ်းရူႇပၼႆႉ ပဵၼ်ၵူၼ်းဢရူႇပ။ ၵူၼ်းဢၼ်မျၢတ်ႈသေၵူၼ်းဢရူႇပ ပဵၼ်ၵူၼ်းဢရိယႃႇ။ ၼႂ်းၵႃႈ ၵူၼ်းၽီ ၵူၼ်းသၢင်ႈရူႇပ ၵူၼ်းသၢင်ႈဢရူႇပ သၢမ်ၵေႃႉၼႆႉ ပုတ်ႉထၸဝ်ႈႁဝ်း ပေႃႇမႃးၵေႃႈမီးယူႇ၊ ဢမ်ႇပေႃႇမႃးၼႆၵေႃႈမီးယူႇ။ ၵွႆးၼႃႇဝႃႈ ၵူၼ်းဢရိယႃႇၼႆႉတႄႉ ပေႃးဢမ်ႇပဵၼ်ပုတ်ႉထၽႃႇသႃႇ တေဢမ်ႇထူပ်းၺႃးသႃႇသၼႃႇ ပုတ်ႉထဢမ်ႇပေႃႇၵေႃႈ ဢမ်ႇမီးၼင်ႇၵဝ်ႇ။ တႃႇတေပဵၼ်ၵူၼ်းပုတ်ႉထၽႃႇသႃႇ ရွင်းဢရိယႃႇၼႆႉ ယၢပ်ႇၼႃႇ။ ၵူၼ်းႁႂ်ႈပေႃးပဵၼ်ပုတ်ႉထၸဝ်ႈ ၶိုၼ်ႈမႃးၼႂ်းလေႃးၵၼႆႉ ယၢပ်ႇၼႃႇ။ ၵူၼ်းႁႂ်ႈပေႃးပဵၼ်ၵူၼ်းယဝ်ႉ ႁႂ်ႈပဵၼ်ပုတ်ႉထၽႃႇသႃႇၼႆႉ ယၢပ်ႇမိူၼ်ၵၼ်ယဝ်ႉ။ ၵူၼ်းပုတ်ႉထၽႃႇသႃႇဢၼ်ဝႃႈၼၼ်ႉ ႁွင်ႉၸွမ်းလွင်ႈမၼ်းမီးသမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ ႁၼ်ဝႃႈ ရုပ်ႈၼၢမ်ႇပဵၼ်ဢၼတ်ႉတလႄႈ ႁွင်ႉၸွမ်းလွင်ႈမၼ်းမီးသမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ ဝူၼ်ႉဝႃႈ ရုပ်ႈၼၢမ်ႇပဵၼ်ဢၼတ်ႉတၼၼ်ႉယဝ်ႉ။ ၵူၼ်းဢၼ်ပဵၼ်ငၢႆႈၸမ်ႉ ပဵၼ်ၵူၼ်းဢမ်ႇပႃးၸႂ်ၵူၼ်း၊ ၵူၺ်းၼႃႇ သမ်ႉပႃးၸႂ်ဢပႃႇယသီႇၽုင်ၼႆႉ ပဵၼ်ၶဝ်ၸိူဝ်းၼႆႉယဝ်ႉ။ ယွၼ်ႉဝႃႈ ၶဝ်မီးတၢင်းဝူၼ်ႉႁၼ် ဢမ်ႇထုၵ်ႇမႅၼ်ႈၼႆလႄႈ ၸင်ႇပဵၼ်ၵူၼ်းပႃးၸႂ်ဢပႃႇယသီႇၽုင်ၼႆႉ။ တၢင်းဝူၼ်ႉႁၼ်ၽိတ်းဢမ်ႇထုၵ်ႇမႅၼ်ႈၼၼ်ႉ မီးသီႇမဵဝ်း။ ၼိုင်ႈ၊ မိၵ်ႉသႃႇတိတ်ႉထိ၊ ႁၼ်ၽိတ်းဝႃႈ ရုပ်ႈထၢတ်ႈ ၼၢမ်ႇထၢတ်ႈၼႆႉပဵၼ်ၵဝ်၊ တိၼ်ၵဝ်၊ မိုဝ်းၵဝ်၊ ႁူဝ်ၵဝ် ၸဵမ်ၸိူဝ်းၼႆႉ။ သွင်၊ မိၵ်ႉသႃႇသင်ႇၵပ်ႉပ၊ ဝူၼ်ႉၽိတ်း ဝူၼ်ႉဝႃႈ ရုပ်ႈထၢတ်ႈ ၼၢမ်ႇထၢတ်ႈၼႆႉပဵၼ်ၵဝ်၊ ပဵၼ်တိၼ်ၵဝ်၊ မိုဝ်းၵဝ်၊ ႁူဝ်ၵဝ် ၸဵမ်ၸိူဝ်းၼႆႉ။ သၢမ်၊ မိၵ်ႉသႃႇဝႃႇယႃႇမ၊ တၢင်းၶတ်းၸႂ်ၽိတ်း ႁၼ်ၽိတ်း ဝူၼ်ႉၽိတ်း။ သီႇ၊ မိၵ်ႉသႃႇသတိ၊ တၢင်းၶုၵ်းၸႂ်လႆႈဢၼ်ၽိတ်း ႁၼ်ၽိတ်း ဝူၼ်ႉၽိတ်း။ ႁဵတ်ႇလႄႈၽူၼ် ဢၼ်ႁဵတ်းႁႂ်ႈလီလႄႈၸႃႉ။ ၼႂ်းၵႃႈၽိတ်းသီႇပိူင်ၼႆႉ ဢဝ်ၵိူတ်ႇပဵၼ်မႃး ဢၵုသူၼ်ႇ 12 သဵၼ်ႈ ပဵၼ်ႁဵတ်ႇ ပဵၼ်ဢၵျွင်း တႃႇၵႂႃႇႁပ်ႉဢဝ် ဢၵုသူဝ်ႇဝိပၢၵ်ႈ တႄႇသၼ်ႇတီႈၼႂ်းဢပႃႇယသီႇၽုမ်ႇမိ။ ၵူၼ်းၵေႃႉၼႆႉ ပဵၼ်လႆႈငၢႆႈၼႃႇၼႃႇယဝ်ႉ။ ဢၼ်ယၢပ်ႇသေၵူၼ်းၵေႃႉဢၼ်ၵႂႃႇပဵၼ်ဢပႃႇယသီႇၽုမ်ႇမိၼၼ်ႉ ပဵၼ်ၽီၼႂ်းၶူင်းႁူၵ်းၶူင်းၼၼ်ႉယဝ်ႉ။ ယွၼ်ႉလႆႈဢဝ်ႁႅင်းၵႃႇမၵုသူဝ်ႇပႅတ်ႇသဵၼ်ႈပဵၼ်ႁဵတ်ႇ မႁႃႇဝိပၢၵ်ႈပႅတ်ႇသဵၼ်ႈပဵၼ်ၽူၼ်သေ ၵႂႃႇပဵၼ်ၼႆလႄႈ ၸင်ႇဝႃႈပဵၼ်လႆႈယၢပ်ႇၼႃႇၼႆယဝ်ႉ။ ဢၼ်ယၢပ်ႇသေၵူၼ်းၵႂႃႇပဵၼ်တေႇဝသမ်ႉ ပဵၼ်ၵူၼ်းဢၼ်လႆႈၵႂႃႇၵိူတ်ႇၼႂ်းရူႇပလေႃးၵ 11 ၽုမ်ႇမိ။ ယွၼ်ႉလႆႈဢဝ်ႁႅင်းၵုသူဝ်ႇသၢၼ်ႁႃႈသဵၼ်ႈပဵၼ်ႁဵတ်ႇသေ ဝိပၢၵ်ႈသၢၼ်ႁႃႈသဵၼ်ႈပဵၼ်ၽူၼ်ယဝ်ႉ ၸင်ႇၵွႆႈလႆႈၵႂႃႇပဵၼ်ၼႆလႄႈ ၸင်ႇဝႃႈယၢပ်ႇၼႆယဝ်ႉ။ ဢၼ်ယၢပ်ႇသေၵူၼ်းဢၼ်ၵႂႃႇၵိူတ်ႇၼႂ်းရူႇပသမ်ႉ ပဵၼ်ၵူၼ်းဢၼ်တေလႆႈၵႂႃႇၵိူတ်ႇၼႂ်းဢရူႇပယဝ်ႉ။ ယွၼ်ႉဝႃႈ လႆႈဢဝ်ႁႅင်းဢရူႇပၸၢၼ်ႇၵုသူဝ်ႇသီႇသဵၼ်ႈပဵၼ်ႁဵတ်ႇ ဢဝ်ဢရူႇပၸၢၼ်ႇဝိပၢၵ်ႈသီႇသဵၼ်ႈပဵၼ်ၽူၼ်သေ ၵႂႃႇတႄႇပဵၼ် ၸင်ႇဝႃႈယၢပ်ႇယဝ်ႉ။ ဢၼ်ယၢပ်ႇသေၼႆႉသမ်ႉ ပဵၼ်ၵူၼ်းႁဝ်းၼႆႉယဝ်ႉ။ ယွၼ်ႉလႆႈဢဝ်ႁႅင်းၵႃႇမၵုသူဝ်ႇပႅတ်ႇသဵၼ်ႈ ပဵၼ်ၵဝ်ႉ ပဵၼ်ႁဵတ်ႇ ၵႃႇမဝိပၢၵ်ႈပႅတ်ႇသဵၼ်ႈ ပဵၼ်ၽူၼ်သေ တႄႇသၼ်ႇထေႇၼႂ်းၵွၼ်ႈလိူတ်ႈၼႆလႄႈ ၸင်ႇဝႃႈယၢပ်ႇယဝ်ႉ။ ပဵၼ်ၵူၼ်းယဝ်ႉ သမ်ႉႁႂ်ႈပဵၼ်ၵူၼ်းပုတ်ႉထၽႃႇသႃႇၼႆႉ ယၢပ်ႇသေပိူင် ဢမ်ႇမီးတီႈတႅၵ်ႈယဝ်ႉ။ ပေႃးပဵၼ်ပုတ်ႉထၽႃႇသႃႇၵေႃႈ တိုၼ်းဝႃႈပဵၼ်ဢရိယႃႇယဝ်ႉ။ ပုတ်ႉထၽႃႇသႃႇဢၼ်ဝႃႈၼႆႉ ပေႃးဝႃႈႁူပ်ႉမႅၼ်ႈပုတ်ႉထၸဝ်ႈသၢမ်ၸဝ်ႈ ၸင်ႇတေပဵၼ်လႆႈၼႆယဝ်ႉ။ ၼိုင်ႈ ၵိလေႇသၼိရေႃးထပုတ်ႉထၸဝ်ႈ၊ သွင် ၶၼ်ႇထၼိရေႃးထပုတ်ႉထၸဝ်ႈ၊ သၢမ် ထမ်ႇမထႃႇတုၼိရေႃးထပုတ်ႉထၸဝ်ႈ။ ၵိလေႇသၼိရေႃးထ ဢတ်ႉသထမူလင် ၵႅၼ်ႇၸဝ်ႈ ႁူပ်ႉသိမ်းလႆႈၵိလေႇသႃႇ 1500 တီႈငဝ်ႈမႆႉပေႃးထိၸဝ်ႈၼိုင်ႈ ၸဝ်ႈၼႆႉပူၼ်ႉၵႂႃႇယဝ်ႉ။ ၶၼ်ႇထၼိရေႃးထ ၵုသိၼႃႇရံ ၵႅၼ်ႇၸဝ်ႈသိမ်းပႅတ်ႈၶၼ်ႇထႃႇၽီၵူၼ်း တီႈဝဵင်းၵုသိၼႃႇရႃႇ မိူင်းၸဝ်ႈမၼ်ႇလႃႇၶဝ်ၸိူဝ်းၼႆႉၵေႃႈ ပူၼ်ႉၵႂႃႇယဝ်ႉ။ ထမ်ႇမထႃႇတု ဢၼႃႇၵတံ ထမ်ႇမထမ်းၸဝ်ႈၼႆႉ ပႂ်ႉႁပ်ႉဢဝ်လုၵ်ႈၸဝ်ႈပၵတိသႃႇဝၵ ယူႇၼႂ်းသႃႇသၼႃႇ 5000 ပီ ၶၢဝ်းၼႃႈမႃး ၸင်ႇဢဝ်ၼိပ်ႉပၢၼ်ႇ။ ၼႂ်းၵႃႈသၢမ်ၸဝ်ႈၼႆႉ သင်ဝႃႈလႆႈႁူပ်ႉၺႃးၸိုင် ပဵၼ်ပုတ်ႉထၽႃႇသႃႇ ႁွင်ႉဝႃႈ ရွင်း ႁႅမ် ဢရိယႃႇ ၼႆယဝ်ႉ။ လွင်ႈလႆႈပဵၼ်ပုတ်ႉထၽႃႇသႃႇယၢပ်ႇ ဢၼ်ဝႃႈၼႆႉ ၵမ်ႇၽႃႇလူင် ဢၢၼ်ႇဢမ်ႇလႆႈ သီႇဢသင်ႇၶေႇ 101426 ၵမ်ႇၽႃႇၼၼ်ႉ ၵူၼ်းၵေႃႉလႆႈၵျၢင်ႉၵမ်ၽႄထႃႈပႃႇရမီႇ 10 ပိူင်သေ ပဵၼ်ပုတ်ႉထမႃးၼၼ်ႉ မီး 28 ၸဝ်ႈၵူၺ်းယဝ်ႉ။ ၵမ်ႇၽႃႇၼပ်ႉဢၢၼ်ႇဢမ်ႇလႆႈသီႇၵမ်း ႁွင်ႉဝႃႈ ဢသင်ႇၶေႇ ၼႆယဝ်ႉ။ ဢသင်ႇၶေႇ ထႅင်ႈလၢႆးၼိုင်ႈသမ်ႉ ပဵၼ်ဢၼၼ်ႇတရၵပ်ႈ 64 ၵပ်ႈယဝ်ႉ။ ဢၼၼ်ႇတရၵပ်ႈသမ်ႉ ဢႃႇယုၵူၼ်း 10 ပီ ထဝ်ႈတၢႆ တႄႇၸႃႉ ၼပ်ႉ 100 ပီ လိူဝ် 1 ပီ ႁၼ်တေႃႇ ပေႃးထိုင်ဢသင်ႇၶေႇလႄႈ ဢႃႇယုၵူၼ်းတႄႇဢဝ်ဢသင်ႇၶေႇ 100 ပီ ယွမ်း 1 ပီ လူင်းမႃးတိၵ်းတိၵ်း တေႃႇပေႃးထိုင်ဢႃႇယု 10 ပီၼႆႉ ႁွင်ႉဝႃႈ ဢႃႇယုၵပ်ႈ ၼႆယဝ်ႉ။ ဢႃႇယုၶိုၼ်ႈလူင်းသွင်ၵမ်းၼႆႉ ႁွင်ႉဝႃႈ ဢၼၼ်ႇတရၵပ်ႈယဝ်ႉ။ ဢၼၼ်ႇတရၵပ်ႈ 64 ၵပ်ႈၼၼ်ႉ ႁွင်ႉဢသင်ႇၶေႇယၵပ်ႈ ဝႃႈၼႆယဝ်ႉ။ ဢသင်ႇၶေႇသီႇၵပ်ႈၼၼ်ႉ ႁွင်ႉၼိုင်ႈၵမ်ႇၽႃႇယဝ်ႉ။ ၼိုင်ႈၵမ်ႇၽႃႇလူင် မွၵ်ႈၵႃႈၼႆႉ သတ်ႉတဝႃႇၼိုင်ႈတူဝ်ၼႆႉ တေပဵၼ်ၵူၼ်းလၢႆၸၢတ်ႈ ဢမ်ႇႁူႉယဝ်ႉ။ ပဵၼ်ၵူၼ်းယဝ်ႉ ႁႂ်ႈပေႃးပဵၼ်ပုတ်ႉထၽႃႇသႃႇ ဢၼ်ဝႃႈၼၼ်ႉ ငၢႆႈဢိူဝ်ႈၼႆ ၽႂ်တေႁတ်းဝႃႈ။ ၵူၼ်းပုတ်ႉထၽႃႇသႃႇဢၼ်ဝႃႈၼႆႉ ႁွင်ႉၵပ်းတီႈလႂ်မၼ်း။ ႁွင်ႉၵပ်းမေႃၶိုၼ်ႈဝတ်ႉၶိုၼ်ႈၵျွင်းဢိူဝ်ႈၼႆၵေႃႈ မႃဢွၼ်ႇ မႅဝ်းဢွၼ်ႇ ၵႆႇဢွၼ်ႇၶဝ်ၵေႃႈ ၶိုၼ်ႈၵျွင်း ၼွၼ်းၵျွင်းယူႇ တေႃႈလီပဵၼ်ပုတ်ႉထၽႃႇသႃႇယဝ်ႉ။ ႁွင်ႉၵပ်းမၼ်းမေႃလူႇမေႃတၢၼ်းဢိူဝ်ႈၼႆ ၵူၼ်းၵူႈၽႃႇသႃႇၼႂ်းၵမ်ႇၽႃႇၼႆႉ သမ်ႉလူႇသမ်ႉတၢၼ်းၵၼ်ယူႇၵူႈၶိုၼ်း သမ်ႉလီႁွင်ႉပုတ်ႉထၽႃႇသႃႇၸဵင်ႇယူႇ။ ႁွင်ႉၵပ်းမီးသီႇလ ၵူၼ်းၼႂ်းၵမ်ႇၽႃႇၼႆႉ သမ်ႉမီးသိၼ်ယူႇၵူႈၸၢဝ်းၶိူဝ်း တေႃႈလီႁွင်ႉပုတ်ႉထၽႃႇသႃႇၸဵင်ႇယူႇ။ ပေႃးႁွင်ႉဝႃႈမီးသတိသမႃႇထိဢိူဝ်ႈၼႆၵေႃႈ ၵူၼ်းၽႃႇသႃႇပရႃႇႁမၼ ႁိၼ်ႇတူႇၶဝ် ၼင်ႈသမႃႇထိ ပူဝ်ႇပေႃးလၢပ်ႈတူဝ် ယိူဝ်ႈယႃႈပေႃးဢွၵ်ႇၼိူဝ်ႁူဝ်ၵေႃႈ တေႃႈဢမ်ႇၸႂ်ႈပုတ်ႉထၽႃႇသႃႇၼင်ႇၵဝ်ႇ။ ပုတ်ႉထၽႃႇသႃႇဢၼ်ဝႃႈၼႆႉ ၵႂၢမ်းႁဝ်းၵေႃႈဢမ်ႇၸႂ်ႈ ပဵၼ်ၵႂၢမ်းပႃႇလိမၵထၼႆယဝ်ႉ။ ဝိၵျူဝ်ႇမီးဝႆႉဝႃႈ ပုတ်ႉသတိ ပုတ်ႉတေႃး ၼႆယဝ်ႉ။ ပုတ်ႉသတိ ႁူႉမေႃယူႇယဝ်ႉ။ ဢိတိ ယွၼ်ႉႁူႉမေႃၼင်ႇၼႆလႄႈ ပုတ်ႉထေႃး ၸိုဝ်ႈၸင်ႇဝႃႈ ပုတ်ႉထ ၼႆယဝ်ႉ။ ပုတ်ႉထၼႆႉ ပွင်ႇဝႃႈ ႁူႉ ႁူႉသင် မေႃသင် ပေႃးဝႃႈၼႆၸိုင် ႁူႉဝႃႈ ၼိုင်ႈ သင်ႇၶႃႇရ သၢင်ႈပွင်၊ သွင် ဝိၺႃႇၼ ၸႂ်ႁူႉ၊ သၢမ် ရူႇပၵႃႇယ တူၼ်တူဝ်၊ သီႇ သၺ်ႇၺႃႇ လွင်ႈတွင်းၵိုမ်း၊ ႁႃႈ ဝေႇတၼႃႇ ၸႂ်ၸၢမ်ႇ ၸႂ်ႁပ်ႉဝူၼ်ႉ။ တင်းၵႃႈႁႃႈပိူင်ၼႆႉ ႁွင်ႉဝႃႈ ပဵၼ်ၵွၼ်ႈတုၵ်ႉၶ ၶၢၼ်ၸႂ်လူင်။ သုၶ ၵတ်းယဵၼ်ဢၼ်ဝႃႈၼၼ်ႉ ဢမ်ႇမီး ဢမ်ႇႁၼ်။ ၵိူတ်ႇထဝ်ႈၸဵပ်းတၢႆ ပၼ်ႇယူႇၼႂ်းသမုတိတုၵ်ႉၶၼႆႉလႄႈသင်၊ ၵိူတ်ႇတၢႆဢၼိၵ်ႉၸ ထဝ်ႈၸဵပ်းတုၵ်ႉၶ မီးၼႆႉၵူၺ်း။ ၵမ်းၼိုင်ႈ ပဵၼ်လူႉ ပဵၼ်လူႉဢၼိၵ်ႉၸ ၵိူတ်ႇတုၵ်ႉၶ မီးယူႇၼႂ်းပရမတ်ႉတုၵ်ႉၶၼႆႉလႄႈသင်၊ ၸဵမ်ၸိူဝ်းၼႆႉ ပုတ်ႉထၸဝ်ႈႁူႉလီလီယဝ်ႉ။ မေႃဢၼ်ဝႃႈၸမ်ႉ လွင်ႈၵိူတ်ႇတၢႆၼႆႉပဵၼ်ဢၼိၵ်ႉၸ လွင်ႈထဝ်ႈၸဵပ်းၼႆႉပဵၼ်တုၵ်ႉၶ။ တုၵ်ႉၶလူင်ၼႆႉ မၼ်းလုၵ်ႉတီႈလႂ်မႃး။ လုၵ်ႉမႃးတီႈ ဢတ်ႉတသမုတယသၸ်ႉၸႃႇ ဢၼ်ပဵၼ်တၼ်ႇႁႃႇ မႃႇၼလႄႈတိတ်ႉထိၼႆယဝ်ႉ။ ဢဝ်ဢတ်ႉတတိတ်ႉထိၵဝ်ၵဝ်ဢၼ်ဝႃႈၼၼ်ႉသေ ဢွၼ်ႁူဝ်ၵိလေႇသႃႇၵဝ်တူဝ်သေ ၸင်ႇၵိူတ်ႇမႃးမီးမႃးတုၵ်ႉၶလူင်ၼႆႉယဝ်ႉ။ မေႃသင် မေႃဝၢင်းပႅတ်ႈႁဵတ်ႇတုၵ်ႉၶလူင် ဢၼ်ႁွင်ႉဝႃႈ ဢတ်ႉတ ၵဝ်ၵဝ်ၼၼ်ႉယဝ်ႉ။ ဝၢင်းႁဵတ်းႁိုဝ် ပေႃးဝႃႈၼႆၸမ်ႉ၊ ၼိုင်ႈ ပထဝီႇ ဢူၼ်ႈၵႅၼ်ႇၼၵ်းမဝ်၊ သွင် ဢႃႇပေႃး ၸိုၼ်းယွတ်ႇၸပ်းယၢႆႈ၊ သၢမ် တေႇၸေႃး မႆႈၵတ်းဢုၼ်ႇယဵၼ်၊ သီႇ ဝႃႇယေႃး တူမ်ႉတွတ်ႇၼဵတ်းသၢၼ်ႈ ၸဵပ်းၵႅၼ်းသၼ်ႇဝႆ ၼိမ်၊ ထၢတ်ႈလိၼ်ၼမ်ႉၾႆးလူမ်း ၸႃႉၵႃႈဝႃႈမႃးၼႆႉ တူဝ်လႂ်ၵိူတ်ႇၶိုၼ်ႈမႃးၵေႃႈ ၵိူတ်ႇမႃးတီႈၸႂ်ႁူႉ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇ ဢၼ်ၼိုင်ႈ၊ ၵိူတ်ႇမႃးတီႈဝေႇတၼႃႇ ဢၼ်ၼိုင်ႈယဝ်ႉ။ ပေႃးဝႃႈတူဝ်လႂ်ၵိူတ်ႇၶိုၼ်ႈမႃးၵေႃႈယဝ်ႉ ႁႂ်ႈဢဝ်သမ်ႇမႃႇတိတ်ႉထိတူၺ်းသႂ်ႇ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းဝႃႈ ဢၼတ်ႉတသၽေႃး ဢမ်ႇၸႂ်ႈၶွင်ၵဝ် ဢမ်ႇၽွင်းငမ်းလႆႈ ဝႃႈၼင်ႇၼႆ။ လွင်ႈဢၼ်ႁၼ်လႄႈဝူၼ်ႉၼင်ႇၼႆ ႁွင်ႉဝႃႈ မေႃၼႆယဝ်ႉ။ ႁၼ်တုၵ်ႉၶ မေႃဝၢင်းပႅတ်ႈႁဵတ်ႇတုၵ်ႉၶ ဝႃႈၼႆယဝ်ႉ။ ၽႃၼႆႉပဵၼ်ၽူႇ ထၢတ်ႈႁဵတ်းဝႆႉယဝ်ႉ။ ၽူႇတတီႇတိၽႃ ဝႃႈၼႆယဝ်ႉ။ ၽူႇတတိ ၸႅင်ႈလႅင်းယူႇယဝ်ႉ။ ဢိတိ ယွၼ်ႉမၼ်းၸႅင်ႈလႅင်းၼင်ႇၼႆ ၽႃ ၸိုဝ်ႈၸင်ႇဝႃႈၽႃ။ ၸႅင်ႈလႅင်းသင်၊ ၸႅင်ႈလႅင်းဝႃႈ ၼႂ်းလေႃးၵလူင်ၼႆႉ မီးတုၵ်ႉၶတူဝ်ၼိုင်ႈတူဝ်လဵဝ်ၵူၺ်း၊ ၼွၵ်ႈသေတုၵ်ႉၶၼႆႉ ဢမ်ႇမီးသင်ထႅင်ႈၼႆယဝ်ႉ။ တုၵ်ႉၶလူင်ၼႆႉ ၵဝ်ဢမ်ႇၸႂ်ႈ၊ မႂ်းဢမ်ႇၸႂ်ႈ၊ ယိင်းၸၢႆးဢမ်ႇၸႂ်ႈ၊ ပဵၼ်ဢၼတ်ႉတႃႉ၊ ဢမ်ႇၽွင်းငမ်းလႆႈ၊ ၸႅင်ႈၸႅင်ႈလႅင်းလႅင်းၼင်ႇၼႆ။ သႃ ပဵၼ်သၢမ်သၼ်ႇတထၢတ်ႈႁဵတ်းဝႆႉၼႆယဝ်ႉ။ ဝိၵႁဝႃႈ သမ်ႇသၼ်ႇတတီႇတိ သႃႇ၊ သမ်ႇသၼ်ႇတတိ ၵတ်းယဵၼ်ယူႇယဝ်ႉ။ ဢိတိ ယွၼ်ႉမၼ်းၵတ်းယဵၼ်ၼင်ႇၼႆလႄႈ သႃႇ ၸင်ႇဝႃႈ သႃႇၼႆယဝ်ႉ။ သႃႇၼႆႉ ပဵၼ်ၼိပ်ႉပၢၼ်ႇ တီႈဢတ်ႉတတိတ်ႉထိ ဝိၸိၵိတ်ႉသႃႇ လပ်းမွတ်ႇယဵၼ်ႁၢႆၼၼ်ႉယဝ်ႉ။ ႁွင်ႉဝႃႈ ၵိလေႇသၼိရေႃးထ ဢမ်ႇၼၼ် ႁွင်ႉဝႃႈ သဢုပႃႇတိသေႇသၼိပ်ႉပၢၼ်ႇ။ ၶၼ်ႇထႃႇႁႃႈပိူင်မီးယူႇ ၵတ်းယဵၼ်ယူႇ။ ၶၼ်ႇထႃႇၼိရေႃးထၼိပ်ႉပၢၼ်ႇ ဢမ်ႇၼၼ် ဢၼုပႃႇတိသေႇသၼိပ်ႉပၢၼ်ႇၸမ်ႉ တီႈဢၼ်ၶၼ်ႇထႃႇတုၵ်ႉၶလူင် လပ်းမွတ်ႇယဵၼ်ႁၢႆ ၵိူတ်ႇၸႂ်ဢရႁတ်ႉတၽူၼ်ၵူၺ်းၼၼ်ႉ ႁွင်ႉဝႃႈ ၶၼ်ႇထႃႇၼိရေႃးထ ဢမ်ႇၼၼ် ဢၼုပႃႇတိသေႇသၼိပ်ႉပၢၼ်ႇၼႆယဝ်ႉ။ ႁူႉၸႅင်ႈလႅင်းတီႈၵတ်းယဵၼ် ပဵၼ်ပုတ်ႉထၽႃႇသႃႇယဝ်ႉ။ လၢႆးသတႃႇသမ်ႉ ပုတ်ႉထၽူႇသမ်ႉ မႃးပဵၼ်ပုတ်ႉထၽႃႇသႃႇယဝ်ႉ။ ၵႂၢမ်းတႆးႁဝ်းဝႃႈ ႁူႉမေႃၸႅင်ႈလႅင်းတီႈၵတ်းယဵၼ်ၼႆယဝ်ႉ။